ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႅင်းႁႃႈပိူင် တႃႇၽိုၵ်းပဵၼ်ဢရိယႃႇၸဝ်ႈ ႁေႃးဝႆႉမိူဝ်ႈဝၼ်းထီႉ 14 လိူၼ် 4 2019 ပၢင်တြႃး ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၼႆ ၼူပ်ႉလူင်းပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တၢင်းၵၢၼ်လူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ၽႃႁၼ် ယွတ်ႈထမ်းဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ တၢင်ႇႁႂ်ႈမၼ်းသုင်သုင် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉ ဢၼ်လႂ်သႅၼ်ဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈဢၼ်ၸႂ်ႁူႉ။ သဵၼ်ႈတၢင်းသၢႆတၢင်း တႃႇတေပဵၼ်ဢရိယႃႇၼၼ်ႉၼႆႉ မၼ်းမီးယူႇႁႃႈပိူင်ၼႆႉ။ ၵေႃႈၼႂ်းပႃႇလိ ႁွင်ႉဝႃႈ ဢိၼ်ႇသီႇ သတ်ႉထႃႇဢိၼ်ႇတရိယ ဝီႇရိယဢိၼ်ႇတရိယ သတိဢိၼ်ႇတရိယ သမႃႇထိဢိၼ်ႇတရိယ ပိင်ႇၺႃႇဢိၼ်ႇတရိယ။ ၵူၺ်းၵႃႈ ပေႃးမႃးပိၼ်ႇတႄႉတႄႉၼႆႉ ၵေႃႈပေႃးဝႃႈ ၵႃႇထႃႇၼၼ်ႉၼႆႉ မၼ်းတေပဵၼ်ၼႃႈ ၼႃႈပဵၼ်လင် လင်ပဵၼ်ၼႃႈ တီႈတႄႉမၼ်းတေလႆႈပဵၼ်ပိင်ႇၺႃႇ သမႃႇထိ သတိ ဝီႇရိယ သတ်ႉထႃႇ။ ႁဝ်းတေလႆႈမီးမၵ်ႉတႃပိင်ႇၺႃႇ ႁွင်ႉဝႃႈ မၵ်ႉတႃသမ်ႇမႃႇသင်ႇၵပ်ႉပ မၵ်ႉတႃဢၼတ်ႉတ။ ဢၼ်ၼႆႉပိူင်တီႈၼိုင်ႈ။ သွင်မႃးၼႆႉ သမႃႇထိဢိၼ်ႇတရိယၼႆႉ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇဝႆ ဢမ်ႇၵူမ်ႈတၢင်းၼႃႈ ဢမ်ႇပိၼ်ႈတၢင်းလင် ဢမ်ႇသၢႆႉ ဢမ်ႇၶႂႃ ၼႆႉႁွင်ႉဝႃႈ သမႃႇထိဢိၼ်ႇတရိယ။ သတိဢိၼ်ႇတရိယၼႆႉ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ တိုၼ်ႇႁူႉယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်။ ဝီႇရိယဢိၼ်ႇတရိယၼႆႉ မီးတၢင်းႁတ်းႁၢၼ်ၼႆႉ မီးတၢင်းႁတ်းႁၢၼ် တႃႇတေဢၼ်ၵႂႃႇတၢင်းၼႃႈၼၼ်ႉ။ ပေႃးႁဝ်းဢမ်ႇမီးတၢင်းႁတ်းႁၢၼ်တႄႉၵေႃႈ ႁဝ်းတေၵၢၼ်ႉတိၵ်းတိၵ်း။ သတ်ႉထႃႇ ဢိၼ်ႇတရိယ ယုမ်ႇယမ်သတ်ႉထႃႇ ၼႂ်းထမ်းၵႂၢမ်းသင်ႇသွၼ်ၶွင်ဢၼတ်ႉတသၽေႃး ၼႆႉ မၼ်းတေလႆႈမီးႁႃႈဢၼ်ၼႆႉ။ ၼိုင်ႈ တေလႆႈမီးပိင်ႇၺႃႇ၊ သွင် တေလႆႈၼင်ႈသမႃႇထိ မိူၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ဢမ်ႇသၼ်ႇဢမ်ႇၶွၼ်း တင်ႈမၼ်ႈ၊ တင်ႈမၼ်ႈၼၼ်ႉ ပွင်ႇဝႃႈ ဢမ်ႇသၼ်ႇဢမ်ႇၶွၼ်း။ သတိ ဢမ်ႇၶိတ်းတၢင်း ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ တိုၼ်ႇႁူႉယူႇၵပ်းပတ်ႉၸုပၼ်ႇ။ တႃႇမၼ်းတေတိုၼ်ႇႁူႉယူႇၵပ်းပတ်ႉၸုပၼ်ႇၼၼ်ႉၼႆ တေလႆႈႁၼ်ၵဝ်ၼၼ်ႉၼႃႇ။ ဝီႇရိယ ဢိၼ်ႇတရိယ တၢင်းႁတ်းႁၢၼ်ႁဝ်း မိူၼ်ၼင်ႇႁဝ်းတေဢဵၼ်းဢၢၼ်းၵႂႃႇတီႈလႂ်ၼိုင်ႈတီႈၼိုင်ႈတၢင်းၼႆ ပေႃးႁဝ်းဢမ်ႇပႆႇထိုင်ပႆႇႁွတ်ႈတိူဝ်ႉၼႆၵေႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းတဵမ်တဵမ်ၼႆႉ ႁဝ်းတေဢမ်ႇဝႄႉတၢင်းသၢႆႉ ဢမ်ႇဝႄႉတၢင်းၶႂႃၼႆ။ သတ်ႉထႃႇ ဢိၼ်ႇတရိယ မီးၵၢၼ်ယုမ်ႇယမ်သတ်ႉထႃႇ ၼႂ်းၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈ ႁဝ်းႁွင်ႉဝႃႈ ဢၼတ်ႉတသၽေႃး။ ဢၼ်ၼႆႉ ႁဝ်းတေလႆႈမီးသတ်ႉထႃႇ ယုမ်ႇယုမ်ႇယမ်ယမ်။ ပေႃးဝႃႈမၼ်းမီးႁႃႈပိူင် ဢၼ်လႂ်မၼ်းဢမ်ႇၵိူင်း ဢၼ်လႂ်မၼ်းဢမ်ႇယွမ်း မၼ်းမၢၼ်ႇမၢၼ်ႇ ၵူၺ်းၵႃႈမၼ်းမီးပိင်ႇၺႃႇၼမ်းၼႃႈလႄႈ မၼ်းတိုၼ်းလႆႈမၢၼ်ႇမၢၼ်ႇၼၼ်ႉ ပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းတုၵ်ႉၶလႆႈတႄႉ တႃႇတေပဵၼ်ဢရိယႃႇၸဝ်ႈၶဝ်။ ဢၼ်ၼႆႉမၼ်းပဵၼ်သဵၼ်ႈတၢင်းသၢႆတၢင်း တႃႇတေၽိုၵ်းပဵၼ်ဢရိယႃႇ ပဵၼ်ၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇယၢမ်ႈၽိုၵ်းတိူဝ်ႉ။ ပေႃးႁဝ်းယၢမ်ႈလႆႈတႄႉ ႁဝ်းဢမ်ႇၵိူတ်ႇယဝ်ႉ၊ ႁဝ်းတေၶိုၼ်ႈတေႃႇထိုင် ပေႃးဢဝ်ၼိပ်ႉပၢၼ်ႇ ၼမ်ၼမ်ၵေႃႈ ၸဵတ်းၸၢတ်ႈပူၼ်ႉယဝ်ႉ။ ၵွပ်ႈပိူဝ်ႈဢမ်ႇၸႂ်ႈၵၢၼ် ႁဝ်းဢမ်ႇယၢမ်ႈႁဵတ်းလႄႈ ႁဝ်းၵူဝ်မၼ်း။ ပေႃးႁဝ်းယၢမ်ႈႁဵတ်းယဝ်ႉၵေႃႈ ႁဝ်းဢမ်ႇၵူဝ်။ မိူဝ်ႈဢမ်ႇပႆႇႁၼ်ၸဵပ်း မိူဝ်ႈဢမ်ႇပႆႇႁၼ်တုၵ်ႉၶ ၸိူဝ်းၼၼ်ႉၼႆၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ပေႃးဢမ်ႇၸႂ်ႈၼႆ ၸႂ်မၼ်းတေၽုင်ႉတေပိဝ် ၸႂ်မၼ်းတေဝူၼ်ႉတၢင်းၼႆႉ ဝူၼ်ႉတၢင်းၼၼ်ႉ မၢတ်ႈမၢႆဢၼ်ၼႆႉ မၢတ်ႈမၢႆဢၼ်ၼၼ်ႉ။ ၸင်ႇတေဝႃႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉၼႆ ၼႂ်းၵႂၢမ်းတႆးႁဝ်းၼႆႉၵေႃႈ ႁႃႁၼ်တႅပ်းႁွတ်ႈ။ ဢၼ်ႁႃၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁၼ်ၼႆႉ ပဵၼ်သမုတယသဵတ်ႈၸႃႇ၊ ဢၼ်တႅပ်းၼႆႉ ပဵၼ်မၵ်ႉၵသဵတ်ႈၸႃႇ၊ ဢၼ်ထိုင်ၼႆႉ ပဵၼ်ၼိရေႃးထသဵတ်ႈၸႃႇ။ ပေႃးတေဝႃႈတႄႉတႄႉၼႆၵေႃႈ ႁႃဢၼတ်ႉတ ႁၼ်ဢၼတ်ႉတ လႆႈဢၼတ်ႉတ ပဵၼ်ဢၼတ်ႉတ။ ပေႃးပဵၼ်ဢၼတ်ႉတၵေႃႈ ပျေႃႇ။ ဢၼ်တီႈမၼ်းတုၵ်ႉၶယူႇၼႆႉၵေႃႈ ပိူဝ်ႈဝႃႈမၼ်းယင်းမီးဢတ်ႉတယူႇ။ ဢၼ်ၼႆႉ ပေႃးတေဝႃႈ ၽွၼ်းတီႈမၼ်းပေႃႇၵိူတ်ႇၶိုၼ်ႈမႃးတႄႉတႄႉၼႆႉ မၼ်းပွင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ။ ၸင်ႇလႆႈဝႃႈ ႁႃႁၼ်တႅပ်းႁွတ်ႈ၊ ၵႂၢမ်းထႆးႁွင်ႉဝႃႈ ႁႃႁၼ်တတ်းထိုင်။ ဢၼ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢၼ်တီႈႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉၼႆႉ ပဵၼ်ၵုသူဝ်ႇမႂ်ႇ မႃးၸၢင်ႈတိုဝ်းၵမ် ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉ ပဵၼ်ဢၼတ်ႉတ။ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ဢတ်ႉတ တီႈႁႂ်ႈမၼ်းပွင်ႇၸႂ်လႄႈ ယေႃႈၵႅပ်ႈ ပဵၼ်ႁိုဝ်ဝႆႉ။ ၵဝ်ပဵၼ် ပဵၼ်ၵဝ်၊ ၵဝ်မီး မီးၵဝ်၊ ၵဝ်ပဵၼ်ၵူၼ်းၸၢႆး၊ ၵဝ်ပဵၼ်ဝုၼ်ၸဝ်ႈ၊ ၵဝ်ပဵၼ်ဝုၼ်ၸၢင်း၊ ၵဝ်ပဵၼ်ၵူၼ်းလူင်၊ ၵဝ်ပဵၼ်ႁူဝ်သိုၵ်း။ ဢၼ်ၼႆႉ ဢတ်ႉတ ပဵၼ်ၵဝ်၊ ၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ၊ ဢၼ်ၼႃႈၵေႃႈ ပဵၼ်ၵဝ်ႁဵတ်းဝႆႉ၊ တေႃႇထိုင်ဝတ်ႉ တေႃႇထိုင်ၵျွင်း၊ ဢၼ်ၼႆႉ ၵျွင်းၵဝ်ႁဵတ်းဝႆႉ၊ ဢၼ်ၼႆႉ ဝတ်ႉဝႃး ၽႃသိူဝ်ႇ တီႈၵဝ်ႁဵတ်းဝႆႉ၊ လူၵ်ႈၵမ်ႇၽႃႇ ၵဝ်ႁဵတ်းဝႆႉ။ ၵဝ်မီး ၵဝ်မီးပီႈမီးၼွင်ႉ၊ ၵဝ်မီးၸိူဝ်ႉမီးၶိူဝ်း၊ ၵဝ်မီးဝၢၼ်ႈမီးမိူင်း၊ ၵဝ်မီးလုၵ်ႈ၊ ၵဝ်မီးလိူၼ်မီးလၢဝ်။ ၵမ်းၼႆႉ မီးၵဝ်၊ မီးႁူဝ်ၵဝ်၊ မီးမိုဝ်းၵဝ်၊ မီးၶႃၵဝ်၊ မီးတူဝ်ၵဝ်၊ မီးၸႂ်ၵဝ်၊ မီးၸဵပ်းၵဝ်။ ဢၼ်ၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈ။ ဢၼ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းႁူႉဝႃႈ ဢေႃႈ ဢၼ်ၼႆႉ မၼ်းပဵၼ်ဢတ်ႉတ။ တၢင်းတီႈတေႃႇတိုၵ်းသႂ်ႇမၼ်းၼၼ်ႉၼႆ ပေႃးႁဝ်းၵႂႃႇဝူၼ်ႉဝႃႈ ၵဝ်ပဵၼ် တီႈတႄႉမၼ်းၼႆႉ ၵဝ်ဢမ်ႇပဵၼ်သင်လူးၼႆ။ ထိုင်တီႈၵဝ်ၸဵပ်းၵဝ်သင်မႃးၵေႃႈ ၽႂ်ဢမ်ႇၸွႆႈၵဝ်လႆႈလူး၊ လိူဝ်သေဝႃႈ တူဝ်ၸဝ်ႈၵဝ်ႇၵူၺ်းလူး တေလႆႈၸွႆႈတူဝ်ၸဝ်ႈၵဝ်ႇ။ ဢေႃႈ ဢၼ်ဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆႉ ဢၼ်ၽြႃးပဵၼ်ၸဝ်ႈႁဝ်းဝႃႈဝႆႉၼၼ်ႉ ၸႂ်ႈတႄႉ ဢၼတ်ႉတ။ ပဵၼ်ၵဝ် ၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ၊ ဢၼ်ၼႃႈၵေႃႈ ပဵၼ်ၵဝ်သၢင်ႈဝႆႉ။ ၵူၺ်းၵႃႈ ပေႃးဢမ်ႇပဵၼ်ၵဝ်ႁဵတ်းဝႆႉၼႆၵေႃႈ ႁဝ်းဢမ်ႇႁဵတ်းၵေႃႈ ပိူၼ်ႈပဵၼ်လႆႈယူႇ။ ယႃႇပေထၢင်ႇဝႃႈ ႁဝ်းႁဵတ်းလႆႈမူတ်းမူတ်း။ ပေႃးႁဝ်းတၢႆပိူၼ်ႈ ပိူၼ်ႈၵေႃႈဢဝ်ၵေႃႉမႂ်ႇ၊ ပေႃးပိူၼ်ႈတၢႆ ႁဝ်းၵေႃႈပတ်းၵေႃႉမႂ်ႇၵူၺ်းၼင်ႇၵဝ်ႇ။ ပေႃးပိူၼ်ႈပူၼ်ႉၵႂႃႇယဝ်ႉ ႁဝ်းသမ်ႉတႅၼ်းပိူၼ်ႈၵူၺ်းၼင်ႇၵဝ်ႇ။ ဝၢၼ်ႈမိူင်းၵေႃႈမိူၼ်ၼင်ႇၼၼ်၊ ႁေႃႁိူၼ်းၵေႃႈမိူၼ်ၼင်ႇၼၼ်၊ ႁႆႈၼႃးသူၼ်ၵေႃႈမိူၼ်ၼင်ႇၼၼ်။ ဢၼ်ၼႆႉ ပေႃးႁဝ်းၵႂႃႇၶုၵ်းၸႂ်လႆႈၼၼ်ႉၼႆႉ ဢေႃႈ ဢၼ်တီႈဝႃႈ ဢၼတ်ႉတၼႆႉ ၸႂ်ႈတႄႉ၊ ဢမ်ႇပဵၼ်ၶွင်ၵဝ်တႄႉ။ ၵမ်းၼႆႉ ၵဝ်မီးပီႈမီးၼွင်ႉ၊ ၵဝ်မီးၸိူဝ်ႉမီးၶိူဝ်း၊ ၵဝ်မီးၽူဝ်မီးမေး၊ ၵဝ်မီးဝၢၼ်ႈမီးမိူင်း၊ ၵဝ်မီးလုၵ်ႈမီးလိူၼ်မီးလၢဝ်။ ယူႇႁိုင်တႄႉတႄႉၵေႃႈ ဢမ်ႇပူၼ်ႉမွၵ်ႈၵႃႈ ထႅင်ႈ 40-50 ပီတၢင်းၼႃႈ၊ ထႅင်ႈ 100 ပီတၢင်းၼႃႈတႄႉၵေႃႈ တၢႆၵၼ်မူတ်းဢႃႈ၊ ဢမ်ႇမီးၵေႃႉ။ ဢၼ်ၼႆႉ ပေႃးဝႃႈမၼ်းၵႂႃႇႁၼ်ၸိူင်ႉၼၼ်ၸိုင်ၼႆႉ ၼၼ်ႉမၼ်းၼိပ်ႉၸႃႇႁဝ်းယူႇၼႆၵေႃႈ ၶိုဝ်းႁဝ်းႁူႉဝႃႈ ဢေႃႈ ဢၼ်တီႈဝႃႈတႄႉတႄႉ မၼ်းဢမ်ႇၸႂ်ႈၵဝ်တႄႉ၊ မၼ်းဢမ်ႇၸႂ်ႈၶွင်ၵဝ်တႄႉ။ ၶိုဝ်းႁဝ်းပေႃးဝူၼ်ႉတေႃႇထိုင်သုတ်းသုတ်းတႄႉ ၸႂ်ႈဢႃႈ ၸႂ်ႈ ဢမ်ႇၸႂ်ႈဢႃႈ ၶွင်ႁဝ်းၼၼ်ႉ။ ႁဝ်းတၢႆၵႂႃႇၵေႃႈ ပိူၼ်ႈၽင်ႁဝ်း ဢမ်ႇပူၼ်ႉမွၵ်ႈၵႃႈဝႃးၼိုင်ႈ တီႈႁဝ်းၼၼ်ႉ ဝႆႉၵေႃႈ ဢမ်ႇပူၼ်ႉမွၵ်ႈ 3 ဝၼ်း ပိူၼ်ႈၵေႃႈဢဝ်ပႅတ်ႈဢႃႈ။ ပိူၼ်ႈယင်းၵူဝ်ၽဵတ်ႇၵူဝ်ၽီထႅင်ႈၵွၼ်ႇ၊ ပိူၼ်ႈယင်းပၢင်းသင်ႇၶႃႇမႃးသိုပ်ႇမႃးထွၼ် ၵူဝ်ၽီၵူဝ်ၽဵတ်ႇမႃးလွၵ်ႇ ၼၼ်ႉၼႃႇ ပိူၼ်ႈႁၵ်ႉႁဝ်းတီႈလႂ်လႃႇ။ ဢုတ်ႉၸႃႇငိုၼ်းၶမ်းႁဝ်းၵေႃႈ ဢမ်ႇဢဝ်ၵႂႃႇလႆႈ။ ၵမ်းၼႆႉ ပဵၼ်ၵဝ် ပဵၼ်ႁူဝ်ၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ယုမ်ႇယမ်ဝႃႈပဵၼ်ၶွင်ၵဝ်။ သင်ဝႃႈမၼ်းပဵၼ်ၶွင်ၵဝ်တႄႉၼႆ ႁူဝ်ၼၼ်ႉ ယႃႇပေသုၵ်ႈတူၺ်း ယႃႇပေလၢင်ႉတူၺ်း၊ တႃၼၼ်ႉ ယႃႇပေသုၵ်ႈတူၺ်း၊ ႁူၼၼ်ႉ ယႃႇပေၶွၵ်း ယႃႇပေၶႄႇတူၺ်း၊ ၶဵဝ်ႈၼၼ်ႉ ယႃႇပေသီတူၺ်း၊ တူဝ်ၼၼ်ႉ ယႃႇပေဢၢပ်ႇ၊ သိူဝ်ႈၽႃႈၶူၼ်ၼုင်ႈၶူဝ်းဝႆ ယႃႇပေသၵ်ႉတူၺ်း။ ပေႃးမၼ်းပဵၼ်ၶွင်ၵဝ်တႄႉ ႁႂ်ႈမၼ်းမူတ်းသႂ်သေႇသေႇ၊ ႁႂ်ႈမၼ်းၼုမ်ႇမူႇသေႇသေႇ၊ လုၵ်ႉငၢႆႈမႃးငၢႆႈ၊ ႁႂ်ႈႁၢင်ႈလီသေႇသေႇ။ ၸွင်ႇပဵၼ်လႆႈ ဢမ်ႇပဵၼ်လႆႈ။ ပေႃးဝႃႈဢမ်ႇပဵၼ်လႆႈၵေႃႈ ပွင်ႇဝႃႈမၼ်းဢမ်ႇၸႂ်ႈတူဝ်ၶွင်ၵဝ်တႄႉ။ ဢၼ်ၼႆႉ ႁဝ်းဝူၼ်ႉသင် ၸဵၼ်းၸႃးသင်ၵေႃႈ ႁႂ်ႈပေႃးဝူၼ်ႉ ပေႃးသုတ်း ပေႃးတိုၵ်းတူၺ်း။ ၸႂ်ႈဢမ်ႇၸႂ်ႈ မၢၼ်ႇဢမ်ႇမၢၼ်ႇ ဢၼ်တီႈၽြႃးပဵၼ်ၸဝ်ႈဝႃႈ ဢၼတ်ႉတ။ ၵမ်းၼႆႉ ၸႂ်ၵဝ်ၼႆႉ ၸႂ်တီႈၵဝ်ဢဵၼ်းဢၢၼ်းဝႆႉ ၸွင်ႇမၼ်းမိူၼ်ၵူႈၸိူဝ်ႉၵူႈလွင်ႈလႃႇ။ ပေႃးမၼ်းဢမ်ႇမိူၼ်ၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ၶွင်ႁဝ်း။ ပေႃးမၼ်းဢမ်ႇၸႂ်ႈၸႂ်ၶွင်ႁဝ်းၵေႃႈ မၼ်းပဵၼ်ဢၼတ်ႉတ။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇ မၼ်းပဵၼ်ၶွင်တၢႆ ဢမ်ႇဢဝ်ၶိုၼ်းလႆႈယဝ်ႉ။ မိူဝ်ႈၸဝ်ႉလႄႈမိူဝ်ႈလဵဝ်ၼႆႉ မိူဝ်ႈၸဝ်ႉၼႆႉ ဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ ထဝ်ႈယူႇၵူႈမိုဝ်ႉၵူႈဝၼ်း၊ 1 ဝၼ်း 1 ဝူင်ႈ 1 လိူၼ် 1 ပီ ၵိူင်းယဝ်ႉၵိူင်းထႅင်ႈ ၵိူင်းၵႂႃႇႁႃတၢင်းထဝ်ႈတၢင်းတၢႆ။ တႃႇဢၼ်တေၼုမ်ႇမႃး ဢမ်ႇမီး၊ မီးထဝ်ႈ မီးၵႄႇ မီးၸဵပ်း မီးတၢႆ။ ၸွင်ႇတေဝႃႈ လွင်ႈတၢင်းလင်ၼၼ်ႉ မၼ်းမိူၼ်ၼင်ႇၶွင်တၢႆ။ ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆ သမ်ႉမိူၼ်ၼင်ႇၼွၼ်းလပ်းၵူၺ်းၼင်ႇၵဝ်ႇ၊ ဢမ်ႇမီးဢထိပ်ႉပႄႇသင်၊ မိူဝ်ႈၽုၵ်ႈတေပဵၼ်သင် ယင်းဢမ်ႇႁူႉ။ ၸွင်ႇတေဝႃႈ ႁႂ်ႈႁဝ်းႁူႉတိုၼ်ႇယူႇၵပ်းပတ်ႉၸုပၼ်ႇ။ ၸႂ်ၼႆႉ ၵမ်းၵႂႃႇတၢင်းၼႆႉ ၵမ်းၵႂႃႇတၢင်းၼႃႈ ၵမ်းပိဝ်တၢင်းလင် ၵမ်းၵႂႃႇတၢင်းၼႃႈ၊ တႃႇဢၼ်မၼ်းတေတိုၼ်ႇႁူႉယူႇၵပ်းပတ်ႉၸုပၼ်ႇၼၼ်ႉ ၵႄႇဝၢဝ်းဝၢင်းတႄႉတႄႉ။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၵမ်းၼႆႉ ၼႂ်းဝေႇတၼႃႇ မၢင်ၶိင်ႇ မၢင်ၶၢဝ်း မၢင်ဝၼ်း မၢင်ယၢမ်းၼႆႉၵေႃႈ သုၶ သိူဝ်းသႃႇ ၸႂ်ပျေႃႇပျေႃႇ မူၼ်ႈမူၼ်ႈ ၸူမ်းၸူမ်း သိူဝ်းသိူဝ်း။ ၵူၺ်းၵႃႈ သမ်ႉပဵၼ်ၸိူင်ႉၵၼ် ၵူႈဝၼ်းဝၼ်း ဢမ်ႇပဵၼ်ၼိူဝ် ၵူႈၶိင်ႇၵူႈၶၢဝ်းၼင်ႇၵဝ်ႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ။ မၢင်ၶိင်ႇ မၢင်ၶၢဝ်း မၢင်ဝၼ်း မၢင်ယၢမ်းၼႆႉၵေႃႈ တုၵ်ႉၶ ၶၢၼ်ၸႂ် ၸႂ်ဢမ်ႇလီ ၸႂ်ၸႃႉ။ မၢင်ၶိင်ႇ မၢင်ၶၢဝ်း မၢင်ဝၼ်း မၢင်ယၢမ်းၼႆႉၵေႃႈ ဢၢပ်ႈမိူၼ်ၼင်ႇတီႈဝၢင်းလႆႈသဵင်ႈသဵင်ႈ ဢၢပ်ႈတီႈဢမ်ႇသေလၢႆသင်သေဢိတ်း ၵူၺ်းၵႃႈသမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ ၼႃႇ ၸွင်ႇတေဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ၼႂ်းၶွင်လူၵ်ႈလေႃးၵၶွင်ႁဝ်းၼၼ်ႉၼႆႉ ႁဝ်းပၢႆႈမၼ်းတိၵ်းတိၵ်းဢႃႈ။ သဵင်ဢၼ်ပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈၸႃႉႁဝ်းၼၼ်ႉၵေႃႈ ႁဝ်းဢမ်ႇၶႂ်ႈယိၼ်း ဢမ်ႇၶႂ်ႈထွမ်ႇ။ ႁၢင်ႈတီႈဢၼ်ႁဝ်းဢမ်ႇၸိူၵ်ႈယဝ်ႉၼႆႉ ႁဝ်းၵေႃႈတိုၼ်းဢမ်ႇၶႂ်ႈႁၼ်။ ဢၢႆတီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆႉ ပိူၼ်ႈဝႃႈႁွမ်တေတႃႉၼႆၵေႃႈ ႁဝ်းၵေႃႈဝႃႈမဵၼ်ယူႇၼၼ်ႉၼႃႇ။ ဢရသႃႇတီႈဢၼ်ပိူၼ်ႈၸိူၵ်ႈၵိၼ် ႁဝ်းဢမ်ႇၸိူၵ်ႈၵိၼ်။ မဵဝ်းသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ပိူၼ်ႈၸိူၵ်ႈ ႁဝ်းဢမ်ႇၸိူၵ်ႈ။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇၶွင်လူၵ်ႈ ပဵၼ်ထုင်းၸၢမ်ႇၶွင်လူၵ်ႈလေႃးၵ။ ၵမ်းၼႆႉ ႁဝ်းသမ်ႉတိတ်းဢၼ်လႂ်လႃႇ၊ ၸိူၵ်ႈသဵင်ဢၼ်လီ၊ ၸိူၵ်ႈႁၢင်ႈဢၼ်လီ၊ ၸိူၵ်ႈဢၢႆဢၼ်ႁွမ်၊ ၸိူၵ်ႈဢရသႃႇဢၼ်လီ၊ ၸိူၵ်ႈၼုင်ႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆဢၼ်လီ၊ ၸိူၵ်ႈဢၼ်ၼူၼ်းဢၼ်ဢွၼ်ႇ၊ ၸိူၵ်ႈၼုမ်ႇ ၸိူၵ်ႈၼူမ် ၸိူၵ်ႈၵွၼ်ႇ ၵဝ်ၸိူၵ်ႈၼႃႇ ဢၼ်ၵဝ်ၸိူၵ်ႈၼႃႇၼၼ်ႉ ပဵၼ်ၸႂ်။ ထွမ်ႇယဝ်ႉ ယိၼ်းယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ ၼႆႉမၼ်းပဵၼ်ၶွင်လူၵ်ႈလေႃးၵ။ ၵူၺ်းၵႃႈ သင်တီႈမၼ်းပေႃႇၵိူတ်ႇၶိုၼ်ႈမႃး ပေႃးႁဝ်းဢမ်ႇမီးၺၢၼ်ႇႁူႉႁၼ်တၼ်းၼႆ ႁဝ်းသမ်ႉဝၢင်းယူႇၼႆ ပဵၼ်ဢုပဵၵ်ႉၶႃႇၼၼ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ။ မိူၼ်ၼင်ႇႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၼႆ ႁဝ်းသမ်ႉဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇပႆႇၸႂ်ႈတိူဝ်ႉ။ မိူၼ်ၼင်ႇဢၢႆတီႈႁဝ်းၼူမ်ယူႇၼၼ်ႉၼႆ ႁဝ်းဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇၸႂ်ႈတိူဝ်ႉ။ မိူၼ်ၼင်ႇဢရသႃႇတီႈႁဝ်းၵိၼ်ယူႇၼၼ်ႉၼႆ ႁဝ်းဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇပႆႇၸႂ်ႈတိူဝ်ႉ။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းၼုင်ႈယူႇၼၼ်ႉၼႆ ႁဝ်းဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇပႆႇၸႂ်ႈတိူဝ်ႉ။ မိူၼ်ၼင်ႇၸႂ်တီႈဢၼ်လႆႈႁပ်ႉယူႇၼၼ်ႉၼႆၵေႃႈ ဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇပႆႇၸႂ်ႈတိူဝ်ႉ။ တေလႆႈမီးၺၢၼ်ႇႁူႉႁၼ်ဝၢင်းႁႂ်ႈလႆႈ။ သဵင်တီႈလႆႈထွမ်ႇလႆႈယိၼ်းယူႇၼၼ်ႉၼႆၵေႃႈ မၼ်းပဵၼ်သဵင်မၼ်းလၢႆၵူၺ်း၊ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ပဵၼ်ဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆၵေႃႈ ႁၢင်ႈလီၵေႃႈလီ ႁၢင်ႈၸႃႉၵေႃႈလီ၊ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဢမ်ႇဝႃႈ၊ ႁႂ်ႈႁဝ်းႁူႉႁၼ်ဝႃႈ ဢေႃႈ မၼ်းဢမ်ႇမီးသင်တႄႉ၊ မၼ်းပဵၼ်ယုၵ်ႈၼႆ။ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ၽဝဢၼ်လႂ်ၵေႃႈ မၼ်းတေလႆႈပဵၼ်ၽဝဢၼ်ၼၼ်ႉ၊ ပဵၼ်ဢၼတ်ႉတဝႆႉ။ ဢၢႆတီႈလႆႈၼူမ်ယူႇၼၼ်ႉၼႆၵေႃႈ မၼ်းပဵၼ်သၽေႃးမၼ်း။ ပေႃးႁဝ်းပၢႆႈယဝ်ႉၵေႃႈ ႁၢႆၵႂႃႇၼၼ်ႉၵေႃႈ မၼ်းတေမဵၼ်ယူႇတင်းဝၼ်းတင်းဝၼ်း၊ မၼ်းတေႁွမ်ယူႇတင်းဝၼ်းတင်းဝၼ်း၊ မၼ်းၵေႃႈဢမ်ႇပဵၼ်လႆႈ။ မိူၼ်ၼင်ႇ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆႉ ဝၢၼ်ၵေႃႈလီ ဢမ်ႇဝၢၼ်ၵေႃႈလီ၊ ၸိူၵ်ႈၵေႃႈလီ ဢမ်ႇၸိူၵ်ႈၵေႃႈလီ၊ ပေႃးၶဝ်ႈၼႂ်းတွင်ႉၵေႃႈ ပဵၼ်ၶီႈသဵင်ႈသဵင်ႈ။ မိူၼ်ၼင်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼၼ်ႉၼႆၵေႃႈ လီၼုင်ႈ ဢမ်ႇလီၼုင်ႈၼၼ်ႉၼႆၵေႃႈ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ၸွင်ႇလီဝႃႈ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇပိူဝ်ႈလူဝ်ႇၵိၼ်၊ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ပဵၼ်ဢၼတ်ႉတ။ မိူၼ်ၼင်ႇ ၸႂ်တီႈဢၼ်ၸိူၵ်ႈၵေႃႈလီ ဢမ်ႇၸိူၵ်ႈၵေႃႈလီ၊ ဝၢင်းပဵၼ်ဢုပဵၵ်ႉၶႃႇၼၼ်ႉၵေႃႈလီ၊ ႁႂ်ႈႁူႉႁၼ်ဝႃႈ ဢၼ်တီႈၸိူၵ်ႈဢမ်ႇၸိူၵ်ႈလႄႈ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ တီႈတႄႉတႄႉမၼ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ သဵင်တီႈဢၼ်လီထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သဵင်တီႈဢၼ်ဢမ်ႇလီထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈတီႈ ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မဵၼ်ၵေႃႈ ဢမ်ႇမၼ်ႈၵိုမ်း၊ ႁွမ်ၵေႃႈ ဢမ်ႇမၼ်ႈၵိုမ်း၊ လီၵိၼ်ၵေႃႈ ဢမ်ႇမၼ်ႈၵိုမ်း၊ ဢမ်ႇလီၵိၼ်ၵေႃႈ ဢမ်ႇမၼ်ႈၵိုမ်း၊ လီတိူဝ်ႉၵေႃႈ ဢမ်ႇမၼ်ႈၵိုမ်း၊ ဢမ်ႇလီတိူဝ်ႉၵေႃႈ ဢမ်ႇမၼ်ႈၵိုမ်း၊ ၵဝ်ၸိူၵ်ႈၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၵဝ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇလႆႈ။ ဢၼ်လႂ်တီႈမၼ်းဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ် တႄႇလၶၼ်ႈလတွၼ်ႈ ႁႂ်ႈႁဝ်းဝူၼ်ႉၶုၵ်းၸႂ်လႆႈ ၼႂ်းတူဝ်ၸႂ်ၸဝ်ႈၵဝ်ႇ ယၵ်ႉတူၺ်းၶၼ်ႇထႃႇၸီႇႁူဝ်တေႃႇပၢႆတိၼ် တင်ႈတႄႇဢတ်ႉတၼွၵ်ႈ ၶဝ်ႈတေႃႇထိုင်ဢတ်ႉတၼႂ်း။ ပေႃးႁဝ်းဝၢင်းဢတ်ႉတၼွၵ်ႈလႆႈၼႆ တႃႇတေတတ်းဢတ်ႉတၼႂ်းၼႆႉ ႁဝ်းတေလႆႈမီးတၢင်းႁတ်းၵူၺ်း။ ပေႃးႁတ်းၵေႃႈ တတ်းလႆႈ။ တီႈဢၼ်မၼ်းမႃးၼိပ်ႉၸၢၵ်ႈႁဝ်းၼၼ်ႉ မၼ်းပဵၼ်ဢတ်ႉတတၢင်းၼွၵ်ႈ။ ၵမ်ႉၵႃႈၼႄးသဵင်ဝႃႈ၊ ၵမ်ႉၵႃႈၼႄးၶိင်ႇၼႄးၶၢဝ်းၼႄးယၢမ်းဝႃႈ၊ ၵမ်ႉၵႃႈၼႄးဝႃႈ ႁွၼ်ႉပူၼ်ႉဝႃႈ၊ ၵတ်းပူၼ်ႉဝႃႈ၊ လိုၵ်ႉပူၼ်ႉဝႃႈ၊ ၸဝ်ႉပူၼ်ႉဝႃႈ၊ တွင်ႉဢိမ်ႇၼႃႇဝႃႈ။ ဢၼ်ၼႆႉ မၼ်းတေၼႄးတီႈဢတ်ႉတမၼ်းမေႃၼႃႇ။ ႁဝ်းတေလႆႈသၢၼ်ၶတ်းမၼ်းပႅတ်ႈ။ တုၵ်ႉၶတီႈမၼ်းပေႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သုၶတီႈမၼ်းပေႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃႇတီႈမၼ်းပေႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ ဢၼ်ၼႆႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ၊ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ။ ႁၼ်ယူႇဢမ်ႇဝူၼ်ႉ ပဵၼ်သမႃႇထိ။ ဢၼ်တရၢႆးမၼ်းတေမီးသွင်ပိူင်။ ၼိုင်ႈ မၼ်းတေႁဵတ်းႁႂ်ႈႁဝ်းလပ်းငဝ်ႁဝ်ၼွၼ်း၊ ပေႃးမီးသဵင်သင်မႃး တုမ်ႉတိူဝ်ႉၼိုင်ႈဢိတ်းၼိုင်ႈဢေႇၼႆ တူၵ်းၸႂ်။ သွင်မႃးၼႆႉ ၵမ်ႉၵႃႈႁၼ်ၼိမိတ်ႈ ၵမ်ႉၵႃႈႁၼ်ၽြႃးဝႃႈ ၵမ်ႉၵႃႈႁၼ်ၵွင်းမူးဝႃႈ ၵမ်ႉၵႃႈႁၼ်ၵူၼ်းၵေႃႉၼႆႉၵေႃႉၼႃႈဝႃႈ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ။ ၵမ်းယူႇယူႇ ပေႃးႁဵတ်းၵႂႃႇတိၵ်းတိၵ်း ပေႃးတိတ်းၵႂႃႇတိၵ်းတိၵ်း ၵမ်ႉၵႃႈႁၼ်ၽဵတ်ႇႁၼ်ၽီ တူၵ်းၸႂ်ၸင်ႇယွင်ႇ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ၊ ႁၼ်ယဝ်ႉၵေႃႈ ၵႂႃႇတိၵ်းတိၵ်း ဢမ်ႇလႆႈ။ ၵမ်းၼႆႉ ပေႃးဝူၼ်ႉယူႇ ဢမ်ႇႁၼ်ပဵၼ်ႁိုဝ်လႃႇ၊ မိူၼ်ၼင်ႇသတိၼမ်းၼႃႇ မိူၼ်ယူႇၸွမ်းမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း၊ ဝူင်ႈၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ၊ ၵႂႃႇတူၵ်းဢုၵ်ႉတူၵ်းၶုင်ၵေႃႈ မၼ်းၵေႃႈ ၵႃႈတေလႆႈတူၵ်းၼၼ်ႉၼႃႇ။ ပေႃးႁဝ်းဝူၼ်ႉယူႇ ဝူၼ်ႉယူႇ ဢၼတ်ႉတ ဢၼတ်ႉတယူႇၵေႃႈလီ ဢီႈသင်ယူႇၵေႃႈလီ၊ ႁဝ်းဢမ်ႇႁၼ်တႄႉ ႁဝ်းသမ်ႉဝႃႈၵႂႃႇတိၵ်းတိၵ်းၵေႃႈ မၼ်းၽဵင်ႇပဵင်းၵၼ်ၼၼ်ႉၼႃႇ။ တေလႆႈဝႃႈ ႁၼ်ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းၽဵင်ႇပဵင်းၵၼ် ႁႂ်ႈႁၼ်သၽေႃးဢၼ်တႄႉမၼ်း ႁွင်ႉဝႃႈ ပရမၢတ်ႈ။ ဢၼ်တင်းပိုၵ်းတင်းမူတ်းတင်းသဵင်ႈ ဢၼ်တီႈဝႃႈမႃးမိူဝ်ႈၸဝ်ႉ တီႈဢတ်ႉတတင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ်ပိၺၢပ်ႈသဵင်ႈသဵင်ႈ ပဵၼ်ဝၼ်ႇယၢတ်ႈသဵင်ႈသဵင်ႈ ပဵၼ်ပိၺၢပ်ႈသဵင်ႈသဵင်ႈ။ တီႈပဵၼ်ပရမၢတ်ႈၼၼ်ႉၼႆႉ မၼ်းတေလႆႈႁၼ်တူဝ်ၸႂ်ၸဝ်ႈၵဝ်ႇ။ ပေႃးမႃးယေႃႈၵႅပ်ႈတႄႉတႄႉၼႆႉၵေႃႈ ႁႂ်ႈမီးႁၼ်ႁူႉ၊ ဢၼ်ႁၼ်ၼၼ်ႉပဵၼ်သမ်ႇမႃႇတိတ်ႉထိ၊ ဢၼ်ႁူႉၼၼ်ႉပဵၼ်သမ်ႇမႃႇသင်ႇၵပ်ႉပ။ ႁၼ်သင် ႁၼ်တုၵ်ႉၶ၊ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း၊ ႁူႉသင် ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉ ႁႂ်ႈႁဝ်းႁၼ်။ ရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်တုၵ်ႉၶ မီးယူႇတႄႉ ႁႂ်ႈႁဝ်းႁၼ်။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ႁႂ်ႈႁဝ်းႁူႉဝႃႈ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ၵဝ်ၵူဝ်တူဝ်ၵဝ်၊ ၵဝ်ၵူဝ်ၸႂ်ၵဝ်၊ ၵဝ်ၵူဝ်ၸဵပ်းၵဝ်၊ ၵဝ်ၵူဝ်ၽိူဝ်ႉၵဝ်၊ ၵဝ်ၵူဝ်ၽီၵဝ်။ တေလႆႈဢဝ်ၽိူဝ်ႉဢဝ်ၽီတူဝ်ၸဝ်ႈၵဝ်ႇဢွၵ်ႇ။ ယႃႇပေၵႂႃႇၵူဝ်ၽိူဝ်ႉပိူၼ်ႈ၊ တေလႆႈၵူဝ်ၽိူဝ်ႉတူဝ်ၸဝ်ႈၵဝ်ႇ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ်လႄႈ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶတ်းၸႂ်ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇမႃးတၢင်းလႂ်သေဢမ်ႇဝႃႈ ႁႂ်ႈႁဝ်းႁူႉႁၼ် ႁူႉတၼ်းမၼ်းသေႇသေႇ ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတၵႂႃႇတိၵ်းတိၵ်းၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်တႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈပႆႇၵဵင်ႈတိူဝ်ႉၼႆၵေႃႈ ၶႂ်ႈသိုပ်ႇတေႃႇၵႂႃႇၼႆၵေႃႈ သိုပ်ႇတေႃႇၵႂႃႇ တေႃႇထိုင်ပေႃးသုတ်းၵႂႃႇၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇၼႆ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆ 2 ၸူဝ်ႈမူင်းတဵမ်ထူၼ်ႈလီငၢမ်းယဝ်ႉၼႆ ၵုသူဝ်ႇၽွၼ်းလီ တီႈဢၼ်ႁဝ်းႁႃးလႆႈမႃးၵျၢင်ႉတိုဝ်းၵမ် ႁဵတ်ႇႁၢၵ်ႈငဝ်ႈဢၵျွင်း တဵမ်ထူၼ်ႈလီငၢမ်းယဝ်ႉၼႆ ၼင်ႇႁိုဝ်လႄႈ ဢၵျူဝ်းၽွၼ်းလီၵုသူဝ်ႇ ႁဝ်းၵူႈၵေႃႉၵူႈၵူၼ်းၼႆႉၵေႃႈ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်း ထမ်ႇမမိတ်ႉသူၺ်ႇ တီႈလႆႈဢၼ်လူႉႁၢႆတၢႆၵႂႃႇၼၼ်ႉလႄႈသင် ယဝ်ႉၵေႃႈ ဝေႇယႃႇဝိတ်ႉၸ တီႈၶဝ်လႆႈလုမ်းလႃး လဵင်ႉၶဝ်ႈလဵင်ႉၽၵ်းႁဝ်းၼၼ်ႉလႄႈသင် ယဝ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်လႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီၼႆ ႁႂ်ႈႁဝ်းဝႆႉၸႂ်လီလီငၢမ်းငၢမ်းၼႆလႄႈ ၽႄႇမဵတ်ႉတႃႇပၼ်ၶဝ်ၼႆ တင်ႈၸႂ်တင်ႈၶေႃးဝႃႈၸွမ်းၼႆ။ Idaṃ me puññaṃ āsavakkhayāvahaṃ hotu, mama ပုၺ်ႇၺၽႃႇၵင်ႇ သပ်ႉပေ သတ်ႉတႃႇ သမႃႇလၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တဵတ်ႇသႅပ်ႇ တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။